မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈၶႃႈ။ ငဝ်းႁၢင်ႈသဵင်ဢၼ်ၼႆႉ ၶႃႈတေမႃးလူဢၢၼ်ႇၼႄ ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉ ပၢတ်ႈဝၼ်းထီႉ 1 လိူၼ်ထီႉ 9 ပီ 2022 ၼႆႉၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းမႃးတူၺ်း ဢၼ်ၸဝ်ႈမွၵ်ႇသၢႆၶိူဝ်းပၼ်မႃးၼႆႉ ဢွၼ်တၢင်းၵွၼ်ႇၶႃႈ။ တႃႇပၢတ်ႈၼႆႉ ၸဝ်ႈမွၵ်ႇသၢႆၶိူဝ်းပၼ်မႃးဝႃႈ ယူႇၼိူဝ်လွႆမိုတ်ႈၼမ်ႉ ယူႇတီႈၼမ်ႉမိုတ်ႈၵၢင်ႁၢဝ် တီႈၸမ်ၸမ် ယူႇၸွမ်းလူမ်း ၵႂႃႇၸွမ်းၵူၼ်း တေဢွၵ်ႇမၢင်ထလေးၼႆၶႃႈဢေႃႈ။ ထလေးၼႆႉ ပွင်ႇဝႃႈပဵၼ်ပၢင်ႇလၢႆႇၼႆၶႃႈၼႃ။ သွင်တူဝ်မၼ်းသမ်ႉပၼ်မႃး 78 87 50။ သၢမ်တူဝ်မၼ်းသမ်ႉပၼ်မႃး 294 227 267 564 ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်ပဵၼ်ၸဝ်ႈလူင်ဝၢႆးပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ တႃႇပၢတ်ႈၼႆႉ ၸဝ်ႈလူင်ဝၢႆးပၼ်မႃးဝႃႈ ယူႇၼိူဝ်လွႆမိုတ်ႈၼမ်ႉ မူဝ်ယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈၶုၼ်ႇ တီႈၸမ်ၸမ် ၸွမ်းပွႆးဢွၵ်ႇဝႃႇၼႆၶႃႈဢေႃႈ။ သၢမ်တူဝ်မၼ်းပၼ်မႃးဝႃႈ 096 564 ထူဝ်းမၢင်ၵဝ်ႇၼႆၶႃႈဢေႃႈ။ မၢႆထိုင်ဝႃႈ ထူဝ်းမၢင်ၵဝ်ႇ ဢၼ်ဢွၵ်ႇပၢတ်ႈပူၼ်ႉၼႆၶႃႈဢေႃႈၼႃ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်ၸဝ်ႈၸၢမ်လဝ်းပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ တႃႇပၢတ်ႈၼႆႉ ၸဝ်ႈၸၢမ်လဝ်းပၼ်မႃးဝႃႈ ပေႃးႁဵတ်းယႃႇထၢမ် ပေႃးထၢမ်ယႃႇလိုမ်းၵဵပ်း ပေႃးၵဵပ်းယႃႇပႅတ်ႈပီႈၼွင်ႉ ႁၵ်ႉၵၼ်သေၵမ်းၼႆၶႃႈဢေႃႈ။ သၢမ်တူဝ်မၼ်းသမ်ႉပၼ်မႃး 370 248 ၼႆၶႃႈဢေႃႈ။ ဢတိၵ်ႈမၼ်းသမ်ႉပဵၼ် ၼၶ ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ တႃႇပၢတ်ႈၼႆႉ ပူႇသြႃႇပၼ်ႇတႃႉပၼ်မႃးဝႃႈ တႃတူၺ်းမီးၵႆ ၵူၺ်းသမ်ႉမီးၸမ် ဢၼ်ဢမ်ႇထၢင်ႇၼၼ်ႉ ၵႆႉပဵၼ်မႃးပၢတ်ႈၼႆႉ ဝူၼ်ႉလွႆးလွႆး သွၼ်လီလီ တိုၼ်းဢမ်ႇလႆႈၶီၼႆၶႃႈဢေႃႈ။ ဢၼ်ၸမ် 819 ၼႆၶႃႈဢေႃႈ။ သၢမ်တူဝ်မၼ်းပၼ်မႃးဝႃႈ 892 157 794။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈဢေႃႈၼႃ။ တီႈၼႆႈ ယၼ်ၼႆႉသမ်ႉပဵၼ် 850 928 647 ၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ၵျိူၵ်ႈတူဝ်လႂ်ၼႆၵေႃႈ ၸၢမ်းသိုဝ်ႉၸၢမ်းတူၺ်းၼႆၶႃႈၼေႃႈ တွၼ်ႈတႃႇထီႇလူင်ပၢတ်ႈၼႆႉ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းထႅင်ႈၵေႃႉၼိုင်ႈ ဢၼ်ပၼ်မႃးတႃႇပၢတ်ႈၼႆႉၼႆၶႃႈၼေႃႈ။ ၸိုဝ်ႈၵူၼ်းတႅမ်ႈတႄႉ ဢမ်ႇလႆႈမီးပႃးၼႆၶႃႈၼေႃႈ။ ၼႃႈမူၼ်းမူၼ်း တႃၶၢဝ်ၶၢဝ် ၵျိူၵ်ႈလိူၼ်ၵျိူၵ်ႈလၢဝ် မိူၼ်သၢဝ် ၽႂ်ႁၼ်ၵေႃႈမၼ်းလႆၼႆၶႃႈဢေႃႈ။ သၢမ်တူဝ်မၼ်းပၼ်မႃး 638 654 769 760 ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇထီႇသၢမ်တူဝ် တႃႇပၢတ်ႈၼႆႉ ဢၼ်လၢႆလၢႆၵေႃႉပၼ်မႃး သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ၸွမ်းၼင်ႇပီႈၼွင်ႉၶဝ်လႆႈထွမ်ႇၵၼ်မႃးယဝ်ႉ ၵျိူၵ်ႈတူဝ်လႂ် လႆႈၸႂ်တူဝ်လႂ်ၼႆၵေႃႈ ၸၢမ်းသိုဝ်ႉၸွမ်းၵၼ်တူၺ်းၶႃႈ။ ၵမ်းလိုၼ်း ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ၵၢမ်ႇလီတိူဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။